ၼင်ႈၽႃႇဝၼႃႇ 1 တႃႇၼႃႇရီႇ။ ၵွၼ်ႇၸၵ်းၼင်ႈပတိပတ်ႉၵူႈၵမ်းၵမ်းၼႆႉ ၶႃႈႁဝ်းၸူၼ်ၵၼ်ဝႆႈသႃ ရတၼသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈၽြႃးပုတ်ႉထၸဝ်ႈၼၼ်ႉ ပူႇၸေႇမိ ၶႃႈႁဝ်းၶဝ်ဝႆႈသႃၶႃႈလႄႈ ၼွပ်ႉလွင်ႈလႄႈၵေႃႈဝႆႈ။ ထမ်ႇမင်ႇ တီႈထမ်းဢၼတ်ႉတၸဝ်ႈၼၼ်ႉ ပူႇၸေႇမိ ၶႃႈႁဝ်းၶဝ်ဝႆႈသႃၶႃႈလႄႈ ၼွပ်ႉလွင်ႈလႄႈၵေႃႈဝႆႈၵမ်းၼိုင်ႈ။ သင်ႇၶင်ႇ တီႈၽြႃးဢရိယသင်ႇၶၸဝ်ႈၼၼ်ႉ ပူႇၸေႇမိ ၶႃႈႁဝ်းၶဝ်ဝႆႈသႃၶႃႈလႄႈ ၼွပ်ႉလွင်ႈလႄႈၵေႃႈဝႆႈၵမ်းၼိုင်ႈ။ တေႃႇၸၢၵ်ႇၼႆႉပႆ ႁဝ်းၸၵ်းထဝၢႆၶၼ် ႁႃႈၽၵၢၼ် ႁႂ်ႈၵႄႇၽြႃးပုတ်ႉထၸဝ်ႈ ၽြႃးထမ်ႇမၸဝ်ႈ ၽြႃးသင်ႇၶၸဝ်ႈၵွၼ်ႇၼႆ ဝႃႈၸွမ်း။ ပုတ်ႉထင်ႇ ဢတ်ႉတၽႃႇဝင်ႇ ပရိၸ်ႉၸႃႇသႃႇမိ။ ၶၼ်ႁႃႈ ဢၼ်ပဵၼ် သမုတိဝၺ်ႇယတ်ႉ ထဝၢႆတၢၼ်းႁႂ်ႈ ၵႄႇၽြႃးပုတ်ႉထၸဝ်ႈၶႃႈလႄႈ။ ထမ်ႇမင်ႇ ဢတ်ႉတၽႃႇဝင်ႇ ပရိၸ်ႉၸႃႇသႃႇမိ။ ၶၼ်ႁႃႈ ဢၼ်ၸိုဝ်ႈဝႃႈ သမုတိဝၺ်ႇယတ်ႉ ထဝၢႆတၢၼ်းႁႂ်ႈ ၵႄႇၽြႃးသတ်ႉထမ်ႇမၸဝ်ႈၶႃႈလႄႈ။ သင်ႇၶင်ႇ ဢတ်ႉတၽႃႇဝင်ႇ ပရိၸ်ႉၸႃႇသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတိဝၺ်ႇယတ်ႉၼႆႉ ထဝၢႆတၢၼ်း ႁႂ်ႈၵႄႇ ၽြႃးဢရိယသင်ႇၶႃႈလႄႈ။ တေႃႇၸၢၵ်ႇၼႆႉပႆ ၸၵ်းပဵၼ်ၵၢၼ်ၶေႃသူမ်မႃး ၽြႃးဢရိယၸဝ်ႈၵူႈၸဝ်ႈၸဝ်ႈၵွၼ်ႇၼႆႉ ၼွပ်ႉလွင်ႈတီႈပိုၼ်ႉ ယဝ်ႉၵေႃႈဝႃႈၸွမ်း။ ၽြႃးဢရိယၵူႈၸဝ်ႈၸဝ်ႈၶႃႈ ၼႂ်းၵၢၼ်ၼႆၼႆၵေႃႈလီ ဢၼ်ၶႃႈတင်းလၢႆ ဝဝ်ႇႁူႉသေလႄႈ လႆႈၵႃႈထမ်းၽိတ်း ၵမ်သၢမ်ၽၵၢၼ် လူၺ်ႈ မၼေႃး ၵၢၼ်လၼိုၵ်ႉၽိတ်းပႆၵေႃႈလီ၊ ဝၸီၵမ် ၵၢၼ်လႆႈဢူႈၸႃပူၼ်ႉလိူဝ်ပႆၵေႃႈလီ၊ ၵႃႇယၵမ် ၵၢၼ်လႆႈၵႃႈထမ်းၽိတ်းပႆၵေႃႈလီ၊ တင်းလင်ပူၼ်ႉမႃးၼၼ်ႉလႄႈသင်၊ ပတ်ႉၸုပၼ်ႇမိူဝ်ႈလဵဝ်ၼၼ်ႉလႄႈသင် ၵေႃႈၵူဝ် ၸၢင်ႈပဵၼ် ဢၼ်တရၢႆး ဢၼ်ႁႄႉႁပ်ႉ တပ်း မၵ်ႉၽွၼ်းၼိပ်ႉပၢၼ်ႇၼၼ်ႉ ၶေႃႁႂ်ႈ ၽြႃးဢရိယၸဝ်ႈၶဝ်ၵူႈၸဝ်ႈၸဝ်ႈ ပွတ်းပွႆႇ ဝၢင်းၶႂၢင်း လွတ်ႈတူတ်ႇ ပၼ်ၶႃႈၶဝ်တင်းလၢႆ ယႃႇႁႂ်ႈလႆႈပဵၼ်ဢၼ်တရၢႆး ယႃႇႁႂ်ႈလႆႈပဵၼ်ဢုပသၵ်ႉ ႁႄႉၵၼ်ႈ မၵ်ႉၽွၼ်း ၼိပ်ႉပၢၼ်ႇၼၼ်ႉ သေၵမ်းၶႃႈတႄႉ။ ၼွပ်ႉလွင်ႈသၢမ်ၵမ်း။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢွၼ်တၢင်းႁူဝ်လူႇၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆၵူတ်ႉ ၽိၵ်ႉၶုၵေႃႈလီ ၽိၵ်ႉၶုၼီၵေႃႈလီ ဢုပႃႇသၵ်ႉ ဢုပႃႇသိၵႃႇၵေႃႈလီ ၼင်ႈၶႃၵႆၵူတ်ႉလႆႈသဵင်ႈသဵင်ႈယူႇ။ ၼင်ႈၶႃၵႆၵူတ်ႉ ယဝ်ႉၵေႃႈ ဢဝ်ၶႃၶႂႃဝၢင်းၼိူဝ်ၶႃသၢႆႉၵေႃႈလႆႈ၊ ဝႃႈဢၼ် ဢဝ်ၶႃသၢႆႉဝၢင်းၼိူဝ်ၶႃၶႂႃၵေႃႈလႆႈ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းဢဝ်မိုဝ်းသွင်ၶွၼ်တၢင်ႇတၵ်း မိုဝ်းၶွၼ်သၢႆႉဝၢင်းဝႆႉၼိူဝ်ၶွၼ်ၶႂႃၵေႃႈလႆႈ၊ ဝႃႈဢၼ် မိုဝ်းၶွၼ်ၶႂႃဝၢင်းၼိူဝ်ၶွၼ်သၢႆႉၵေႃႈလႆႈ၊ ဢမ်ႇၸႂ်ႈၵေႃႈ ဝၢင်းဝႆႉတီႈၼိူဝ်တၵ်းၵေႃႈလႆႈ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႇပူၼ်ႉတီႈ ယဝ်ႉၵေႃႈ ယႃႇပေယွၼ်ႇယၢၼ်ပူၼ်ႉတီႈ။ ပေႃးဝႃႈႁဝ်းၶဵင်ႇပူၼ်ႉတီႈၼႆၵေႃႈ မၼ်းတေႁဵတ်းႁႂ်ႈႁဝ်းၵၼ်ႈသၼ်ႇ၊ ပေႃးဝႃႈႁဝ်းယွၼ်ႇယၢၼ်ပူၼ်ႉတီႈၼႆၵေႃႈ မၼ်းတေႁဵတ်းႁႂ်ႈႁဝ်းလပ်းငဝ်ႁဝ်းၼွၼ်း။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပၺ်ႇၺႃႇ ပိၸႃႇရၼႃႇတၢမ်ပႆ တီႈဢၼ်ဝၼ်းယၢႆးဝႆႉၼႆႉ။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပၺ်ႇၺႃႇ ဢၼ်လႂ်သေဢၼ် တီႈဢၼ်မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းတီႈဢၼ်ၸႂ်ႁူႉ တီႈႁဝ်းလႆႈမႃးၼင်ႈ ဢၼတ်ႉတဝိပတ်ႉသၼႃႇၼႆႉ ႁွင်ႉဝႃႈ မၸ်ႉၸျိမ သဵၼ်ႈတၢင်းၵၢင် ဝၢဝ်ႇၶဵင်ႇပူၼ်ႉ ဝၢဝ်ႇယွၼ်ႇယၢၼ်ပူၼ်ႉ။ ဢၼ်ဝႃႈဝၢဝ်ႇၶဵင်ႇပူၼ်ႉၼႆႉ ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းတူဝ်ဝၢင်းၸႂ်ႁဝ်း၊ ယႃႇပေၶဵင်ႇပူၼ်ႉတီႈ ယႃႇပေယၢၼ်ပူၼ်ႉတီႈ။ တူဝ်ၵေႃႈယႃႇပေၶဵင်ႇ ၸႂ်ၵေႃႈယႃႇပေၶဵင်ႇ၊ တူဝ်ၵေႃႈယႃႇပေယၢၼ် ၸႂ်ၵေႃႈယႃႇပေယၢၼ် ႁႂ်ႈယူႇၵၢင်ၵၢင်။ ဢၼ်ႁူတီႈဢၼ်လႆႈထွမ်ႇသဵင်ယူႇၼၼ်ႉ တႃတေလႆႈႁၼ်ႁၢင်ႈ ႁူလင်တေလႆႈဢၢႆဢရသႃႇ လိၼ်ႉတေလႆႈဢရသႃႇတၢင်းၵိၼ် တူဝ်တေလႆႈတုမ်ႉတိူဝ်ႉ ၽသ ဢၼ်ႁူႉၸၵ်းလီလႄႈႁၢႆႉၼႆႉ မၼ်းပဵၼ်တီႈၸႂ်။ ယင်းတီႈမၼ်းၽႃႇၵွတ်ႇမႃးၼၼ်ႉၼႆႉ ႁႂ်ႈႁဝ်းမႃးဝၢင်းတီႈၸႂ်ႁူႉၼႆႉ။ ၵူၺ်းၵႃႈ မိူဝ်ႈႁဝ်းယင်းဝၢဝ်ႇႁၼ်တုၵ်ႉၶတိူဝ်ႇ ႁဝ်းယင်းဝၢဝ်ႇႁၼ်ၸဵပ်းတိူဝ်ႇ ႁဝ်းယင်းဝၢဝ်ႇၶဝ်ႈၸႂ်ၼႂ်းထမ်းဢၼတ်ႉတတိူဝ်ႇၼၼ်ႉၼႆၵေႃႈ ႁႂ်ႈႁဝ်းတူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ႁၢႆၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ႁၢႆၸႂ်ဢွၵ်ႇယၢဝ်းယၢဝ်း၊ ႁၢႆၸႂ်ၶဝ်ႈလိုၵ်ႉလိုၵ်ႉ ယဝ်ႉၵေႃႈ ႁၢႆၸႂ်ဢွၵ်ႇလိုၵ်ႉလိုၵ်ႉ၊ ႁၢႆၸႂ်ၶဝ်ႈၵိူတ်ႇ ႁၢႆၸႂ်ဢွၵ်ႇတၢႆ၊ ၵိူတ်ႇတၢႆ ၵိူတ်ႇတၢႆ၊ ႁၢႆၸႂ်ၶဝ်ႈပဵၼ် ႁၢႆၸႂ်လူႉ ႁၢႆၸႂ်ဢွၵ်ႇလူႉ ပဵၼ်လူႉ ပဵၼ်လူႉ ပွင်ၵိူတ်ႇ ဝႅပ်ႇတၢႆၼႆႉ ဢၼ်ၼႆႉ ႁႂ်ႈႁဝ်းပိၸႃႇရၼႃႇတီႈလူမ်းထူၺ်ႈၸႂ်ၵမ်းၼိုင်ႈ မိူဝ်ႈဢၼ်ၸႂ်ႁဝ်းယင်းပႆႇၼိမ်တိူဝ်ႉၼၼ်ႉ။ ၵူၺ်းၵႃႈ ႁႂ်ႈႁဝ်းဢဝ် ပၺ်ႇၺႃႇသမ်ႇမႃႇတိတ်ႉထိ ပၺ်ႇၺႃႇသမ်ႇမႃႇသင်ႇၵပ်ႉပ ပၺ်ႇၺႃႇသမ်ႇမႃႇတိတ်ႉထိၵေႃႈ ၶိုဝ်းၵႂၢမ်းႁၼ်ၸွပ်ႇ ပၺ်ႇၺႃႇသမ်ႇမႃႇသင်ႇၵပ်ႉပၼႆႉၵေႃႈ ၵႂၢမ်းပိၸႃႇရၼႃႇၸွပ်ႇ ႁၼ်ဢၼ်တႄႉ ပိၸႃႇရၼႃႇဢၼ်တႄႉ။ ႁႂ်ႈဢဝ်ပၺ်ႇၺႃႇပိၸႃႇရၼႃႇတၢမ်ပႆ။ ၵွပ်ႈပိူဝ်ႈဝႃႈ ႁဝ်းဢမ်ႇယုမ်ႇ တီႈဢၼ်ႁဝ်းလႆႈဢၢၼ်ႇလိၵ်ႈ ဢၢၼ်ႇလၢႆးမႃးၼၼ်ႉၼႆသင် လႆႈထွမ်ႇယိၼ်းမႃးၼၼ်ႉၼႆသင် ဢၼ်တီႈဝႃႈ ၸႃႇတိပိတုၵ်ႉၶႃႇ ၸရႃႇပိတုၵ်ႉၶႃႇ ပယႃႇထိပိတုၵ်ႉၶႃႇ မရၼင်ႇပိတုၵ်ႉၶင်ႇ ပိယေႇႁိ ဝိပယေႃးၵေႃး တုၵ်ႉၶေႃး ဢပိယေႇႁိ ဝိပယေႃးၵေႃး တုၵ်ႉၶေႃးၼၼ်ႉ ၵၢၼ်ၵိူတ်ႇၼၼ်ႉၵေႃႈပဵၼ်တုၵ်ႉၶ ထဝ်ႈၵႄႇမႃးၼၼ်ႉၵေႃႈပဵၼ်တုၵ်ႉၶ ၸဵပ်းမႆႈၶႆႈၼၢဝ်ၵေႃႈပဵၼ်တုၵ်ႉၶ တၢႆၼၼ်ႉၵေႃႈပဵၼ်တုၵ်ႉၶ လႆႈပတ်ႉၽၢၵ်ႇ ၶွင်တီႈဢၼ်လၵ်ႉ ဢၼ်ၶႂ်ႈလႆႈၶႂ်ႈပဵၼ် ဢမ်ႇၽႃႇလိပ်းၵေႃႈ လႆႈၽႃႇတၢႆၼၼ်ႉ ၼၼ်ႉၵေႃႈပဵၼ်တုၵ်ႉၶ။ သမ်ႉလႆႈယူႇႁိမ်းၸမ် သိင်ႇတီႈဝႃႈၶႂ်ႈလႆႈၶႂ်ႈပဵၼ် သိင်ႇတီႈဝႃႈၸိူၵ်ႈၼၼ်ႉ ၼႆႉၵေႃႈပဵၼ်တုၵ်ႉၶ။ ဢၼ်ၼႆႉႁွင်ႉဝႃႈပဵၼ်တူဝ်တုၵ်ႉၶသၸ်ႉၸႃႉ။ ဢၼ်ၼႆႉမၼ်းပဵၼ်ၽွၼ်းၶွင်တုၵ်ႉၶသၸ်ႉၸႃႉ တီႈႁွင်ႉဝႃႈပၺ်ႇၺတ်ႉ ႁွင်ႉဝႃႈပရိယတ်ႉ တီႈလႆႈႁဵၼ်းႁူႉဢွၼ်တၢင်း ယဝ်ႉၵေႃႈ ၵွႆႈၼမ်းမႃးပတိပတ်ႉ ၵွပ်ႈပိူဝ်ႈသင်သမ်ႉလႆႈမႃးၵိူတ်ႇမႃးၵႄႇမႃးၸဵပ်းမႃးတၢႆ ၵွပ်ႈပိူဝ်ႈသင် ၽေႃႉသၼ် ၽေႃႉဢၼ်ၼႆလႄႈ သမ်ႉလႆႈမႃးၵိူတ်ႇၼႆႉ ဢၼ်ၼႆႉႁဝ်းတေလႆႈႁႃတွၼ်ႈငဝ်ႈမၼ်း ၵွပ်ႈပိူဝ်ႈဝႃႈ တၼ်ႁႃၼႆႉ ပေႃးတေဝႃႈ တၼ်ႁႃ ၵႂၢမ်းၶႂ်ႈယၢၵ်ႈ ၶႂ်ႈလႆႈၶႂ်ႈပဵၼ်။ တၼ်ႁႃ ၵႂၢမ်းၶႂ်ႈယၢၵ်ႈ ၶႂ်ႈလႆႈၶႂ်ႈပဵၼ်ၼၼ်ႉ ပဵၼ်သင် ၶႂ်ႈယၢၵ်ႈသင် ၶႂ်ႈလႆႈသင်။ မိူၼ်ၼင်ႇသဵင်တီႈဢၼ်ႁဝ်းလႆႈထွမ်ႇငိၼ်းယူႇၼၼ်ႉ ထွမ်ႇယဝ်ႉ တႃတေလႆႈႁၼ်ယူႇၼၼ်ႉ ႁၼ်ယဝ်ႉ ႁူလင်တေလႆႈၼူမ်းယူႇၼၼ်ႉ ၼူမ်းယဝ်ႉ သွပ်းတေလႆႈၵိၼ်ယူႇၼၼ်ႉ ၵိၼ်ယဝ်ႉ တူဝ်တေလႆႈတိူဝ်ႉလႆႈၵွတ်ႇယူႇၼၼ်ႉ တိူဝ်ႉယဝ်ႉ ၵွတ်ႇယဝ်ႉ။ မိူၼ်ၼင်ႇသဵင်တေလႆႈထွမ်ႇယဝ်ႉၼႆႉ ထွမ်ႇယဝ်ႉၵေႃႈ ၸိူၵ်ႈထွမ်ႇၼၼ်ႉ ဝႃႈမေႃဢိမ်ႇ သဵင်ႁၢင်ႈဢၢႆ ဢရသႃႇ ၵၢၼ်တုမ်ႉတိူဝ်ႉၼႆႉ ထွမ်ႇယဝ်ႉ ႁၼ်ယဝ်ႉ ၼွမ်းယဝ်ႉ ၵိၼ်ယဝ်ႉ တိူဝ်ႉယဝ်ႉ ၸိူၵ်ႈယဝ်ႉ ဝႃႈမေႃဢိမ်ႇ မေႃပိူဝ်ႇ မေႃၸၢၼ်ႈ မေႃၼၢႆႇ ထွမ်ႇယဝ်ႉ ၶႂ်ႈထွမ်ႇထႅင်ႈ ထွမ်ႇၾင်းယဝ်ႉ ၶႂ်ႈထွမ်ႇၾင်းထႅင်ႈ ႁၼ်ယဝ်ႉ သမ်ႉၶႂ်ႈႁၼ်ထႅင်ႈ ၼွမ်းယဝ်ႉ သမ်ႉၶႂ်ႈၼွမ်းထႅင်ႈ ၵိၼ်ယဝ်ႉ သမ်ႉၶႂ်ႈၵိၼ်ထႅင်ႈ တိူဝ်ႉယဝ်ႉ သမ်ႉၶႂ်ႈတိူဝ်ႉထႅင်ႈ ၸိူၵ်ႈယဝ်ႉၼႆၵေႃႈ ဝႃႈမေႃဢိမ်ႇ မေႃဝႃႈ မေႃဝိူဝ်ႇ မေႃၸၢၼ်ႈ မေႃၼၢႆႇ ဢၼ်ၼႆႉ မၼ်းႁဵတ်းႁႂ်ႈၵိူတ်ႇတၼ်ႁႃ ၵႂၢမ်းယၢၵ်ႈ ၵိူတ်ႇလေႃးၽ တေႃးသ မေႃးႁ မႃႇၼ တိတ်ႉထိ။ လေႃးၽ ၶႂ်ႈလႆႈ လႆႈယဝ်ႉ ဝႃႈမေႃဢိမ်ႇ မေႃဝိူဝ်ႇ မေႃၸၢၼ်ႈ မေႃၼၢႆႇ။ တေႃးသ ပေႃးဝႃႈလႆႈမႃး မိူၼ်ဢွၵ်းမိူၼ်ၸႂ်ၼႆႉ သမ်ႉၵိူတ်ႇၸႂ်လမ်ၸႂ်ၵမ်ႇ။ မေႃးႁ ၶႂ်ႈလႆႈၶွင်တီႈဢၼ်ယၢမ်ႈလႆႈ ယၢမ်ႈႁဵတ်းမႃး ယၢမ်ႈၸိူၵ်ႈယၢမ်ႈဢဝ်မႃးၼၼ်ႉ မေႃးႁ လပ်းသိင်ႇ ဢမ်ႇႁူႉဝႃႈၽိတ်းထုၵ်ႇ ဢမ်ႇႁူႉဝႃႈၽိတ်းသိၼ်ၽိတ်းထမ်း။ ပေႃးဝႃႈလႆႈငိုၼ်းလႆႈၶမ်း လႆႈၵေႃႉလႆႈၵူႈမႃးတိၵ်းတိၵ်းၼႆၵေႃႈ ႁဵတ်းတိၵ်းတိၵ်းဢႃႉ ဢၼ်ၽိတ်းဢၼ်ထုၵ်ႇၼႆႉ ဢမ်ႇႁူႉ ႁွင်ႉမႃႇၼ မေႃးႁ။ မႃႇၼ တိတ်ႉထိၼႆႉ မႃႇၼ တိတ်ႉထိၼၼ်ႉ ႁဵတ်းႁႂ်ႈ ၶႂ်ႈလႆႈၶႂ်ႈပဵၼ် ႁဵတ်းဝႃႈမီးတူဝ်ၵဝ် ၵဝ်ႁဵတ်းလႆႈ ၵဝ်ပဵၼ်လႆႈၼႆႉ မႃႇၼ ဢတ်ႉတမႃႇၼယႂ်ႇ။ ဢၼ်ၼႆႉပဵၼ်ငဝ်ႈၶွင်တုၵ်ႉၶတင်းသဵင်ႈ ႁွင်ႉဝႃႈပဵၼ်တူဝ်သမုတယ တီႈဢၼ်ႁဝ်းလႆႈမႃးၵၢၼ်ၵိူတ်ႇၵႄႇၸဵပ်းတၢႆ ၵွပ်ႈပိူဝ်ႈဢၼ်ၼႆႉ လႆႈႁဵတ်းႁႂ်ႈႁဝ်းၵိူတ်ႇၵႄႇၸဵပ်းတၢႆတိၵ်းတိၵ်း ၵွပ်ႈပိူဝ်ႈဝႃႈ ပူၼ်ႉမႃးမိူဝ်ႈၸဝ်ႉၼၼ်ႉၼႃႇ မေႃဢိမ်ႇ မေႃဝိူဝ်ႇ မေႃၸၢၼ်ႈ မေႃၼၢႆႇ ထွမ်ႇၵႃႈႁိုဝ်ၵေႃႈ မေႃဢိမ်ႇ ႁၼ်ၵႃႈႁိုဝ်ၵေႃႈ မေႃဢိမ်ႇ ၼွမ်းၵႃႈႁိုဝ်ၵေႃႈ မေႃဢိမ်ႇ ၵိၼ်ၵႃႈႁိုဝ်ၵေႃႈ မေႃဢိမ်ႇ တိူဝ်ႉၵႃႈႁိုဝ် ၵွတ်ႇၵႃႈႁိုဝ် ၼိုင်ႈၵႃႈႁိုဝ်ၵေႃႈ မေႃဢိမ်ႇ ၸိူၵ်ႈယဝ်ႉၵေႃႈ သမ်ႉမေႃဢိမ်ႇ ဝိူဝ်ႇၸၢၼ်ႈၼၢႆႇ။ ဢၼ်ၼႆႉ ႁဵတ်းႁႂ်ႈႁဝ်းၵိူတ်ႇယဝ်ႉ ၵႄႇၸဵပ်းတၢႆ တိၵ်းတိၵ်း ဢမ်ႇယဝ်ႉ ဢမ်ႇသုတ်း ဢမ်ႇသဵင်ႈ ႁဵတ်းပွၵ်ႈ။ ဢၼ်ၼႆႉ ၸွင်ႇတီႈဝႃႈ ၸဝ်ႈပုတ်ႉထသႃႇသၼႃႇၶွင်ႁဝ်းၼႆႉ ဢၼ်ထုၵ်ႇလီႁူႉလိူဝ်ပိူၼ်ႈၼၼ်ႉ ၵွပ်ႈပိူဝ်ႈဝႃႈ ပုတ်ႉထၸဝ်ႈႁဝ်းၼၼ်ႉၼႃႇ တၢၼ်ႇၸဝ်ႈလႆႈသၢင်ႈပႃႇရမီႇမႃး ၵွပ်ႈပိူဝ်ႈဝႃႈ ၶႂ်ႈႁႂ်ႈဢဝ်သပ်ႉပသတ်းတင်းလၢႆ တီႈပဵၼ်ၸဝ်ႈပုတ်ႉထသႃႇသၼႃႇၼၼ်ႉ ႁႂ်ႈလႆႈထိုင်ၼိပ်ႉပၢၼ်ႇ ၽၵ်းၵၢၼ်လဵဝ်ဢႃႉ။ ဢမ်ႇၸႂ်ႈဝႃႈ ၵိူတ်ႇမႃးပိူဝ်ႈႁႂ်ႈသွၼ် ႁႂ်ႈပဵၼ်ၵူၼ်း ႁႂ်ႈပဵၼ်တေႇဝတႃႇ ႁႂ်ႈပဵၼ်ၽွမ်ႇ ဢမ်ႇၸႂ်ႈ။ သႃႇသၼႃႇၼႆႉ သွၼ်ႁႂ်ႈလႆႈၼိပ်ႉပၢၼ်ႇၼႃႇ ပေႃးတေဝႃႈတႄႉတႄႉ ဢၼ်တႃႇတေလႆႈၽြႃးၼိပ်ႉပၢၼ်ႇၼၼ်ႉၼႆႉ တေလႆႈႁူႉၸၵ်းသၸ်ႉၸထမ်းတင်းသီႇ တီႈဝႃႈမႃးမိူဝ်ႈၸဝ်ႉ တုၵ်ႉၶသၸ်ႉၸ သမုတယသၸ်ႉၸ ၼိရေႃးထသၸ်ႉၸ မၵ်ႉၵသၸ်ႉၸ။ တုၵ်ႉၶသၸ်ႉၸ ဢၼ်ဝႃႈၼၼ်ႉ ၵၢၼ်ၵိူတ်ႇၵႄႇၸဵပ်းတၢႆပဵၼ်တုၵ်ႉၶ။ သမုတယသၸ်ႉၸၼၼ်ႉ တၼ်ႁႃ ၵႂၢမ်းယၢၵ်ႈၶႂ်ႈလႆႈၶႂ်ႈပဵၼ် ပဵၼ်သမုတယသၸ်ႉၸ။ ၼိရေႃးထသၸ်ႉၸ တီႈဢၼ်တုၵ်ႉၶမၼ်းသုတ်းပႆၼႆႉ ႁွင်ႉဝႃႈၼိရေႃးထ ႁွင်ႉဝႃႈၼိပ်ႉပၢၼ်ႇၼၼ်ႉမီး။ မၵ်ႉၵသၸ်ႉၸ သဵၼ်ႈတၢင်းတႃႇတေႁဵတ်းႁႂ်ႈတုၵ်ႉၶလပ်းသုတ်းပႆၼၼ်ႉ ပဵၼ်သင်ၼႆႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတႃႇ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ ပေႃးဝႃႈမႃးယေႃႇ ႁႂ်ႈမၼ်းၵႅပ်ႈၵေႃႈ မီးပၺ်ႇၺႃႇ သိၼ် သမႃႇထိ။ ၵူၺ်းၵႃႈ ဢဝ်ပၺ်ႇၺႃႇလႄႈ ပၺ်ႇၺႃႇ သမ်ႇမႃႇတိတ်ႉထိလႄႈ သမ်ႇမႃႇသင်ႇၵပ်ႉပ ၼမ်ၼႃႇ။ ဢၼ်သိၼ်လႄႈ သမႃႇထိၼႆႉ ပဵၼ်ၵေႃႉဢၼ်ၼုၼ်ယူႇတၢင်းလင်။ ဢၼ်ၼႆႉ ႁဝ်းဝႃႈ ၵပ်းၵၢႆႇလူၺ်ႈပရိယတ်ႉ ႁိုဝ် ႁဵၼ်းႁူႉ ၼႂ်းတူဝ် သမုတိပၺ်ႇၺၢတ်ႈ။ ၵေႃႈၼႆႉ တီႈဢၼ်ပွၵ်ႈၶိုၼ်းပႆ တီႈမိူဝ်ႈၸဝ်ႉ ဢၼ်တီႈဝႃႈ လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ ထူၺ်ႈၸႂ်ၶဝ်ႈၵိူတ်ႇ ထူၺ်ႈၸႂ်ဢွၵ်ႇတၢႆ၊ ႁၢႆၸႂ်ၶဝ်ႈပဵၼ် ႁၢႆၸႂ်ဢွၵ်ႇလူႉ ႁွင်ႉဝႃႈ ၵိူတ်ႇလပ်းၼၼ်ႉ ပွင်ၵိူတ်ႇ ဝႅပ်ႇလပ်း ဢၼ်ၼၼ်ႉၼႃႇ။ ဢၼ်ၼႆႉ ၶိုဝ်းဢဝ်ၸႂ်မႃးယူႇတီႈ လူမ်းထူၺ်ႈၸႂ်ၶဝ်ႈဢွၵ်ႇ ၶဝ်ႈၵိူတ်ႇဢွၵ်ႇတၢႆၼႆႉ။ ဢၼ်ၼႆႉၵေႃႈ ပိူဝ်ႈဝႃႈ ႁဝ်းယုမ်ႇဝႃႈ ႁဝ်းဢမ်ႇထဝ်ႈ၊ ႁဝ်းယုမ်ႇဝႃႈ ႁဝ်းဢမ်ႇၸဵပ်းဢမ်ႇၶႆႈ၊ ႁဝ်းယုမ်ႇဝႃႈ ႁဝ်းဢမ်ႇတၢႆငၢႆႈငၢႆႈ၊ ႁဝ်းယုမ်ႇဝႃႈ ၼႂ်းလူၵ်ႈတင်းမူတ်းၼႆႉ ပဵၼ်သုၶ ဢမ်ႇၸႂ်ႈဝႃႈ ပဵၼ်တုၵ်ႉၶ။ ႁဝ်းယုမ်ႇဝႃႈ မၼ်ႈၵိုမ်း ဢမ်ႇလူႉဢမ်ႇလႅဝ်၊ ႁဝ်းဝႃႈ မၼ်းပဵၼ်သုၶ၊ ႁဝ်းဝႃႈ ႁဝ်းသင်လႆႈၵူႈၸိူဝ်ႉၵူႈလွင်ႈ။ ၵွပ်ႈပိူဝ်ႈႁဝ်းယုမ်ႇၽိတ်း ပဵၼ်မိတ်ႉသႃႇတိတ်ႉထိ၊ ယုမ်ႇဝႃႈ ဢမ်ႇတၢႆငၢႆႈငၢႆႈ၊ ယုမ်ႇဝႃႈ ဢမ်ႇထဝ်ႈငၢႆႈငၢႆႈ။ ၸွင်ႇတေဝႃႈ ပေႃးဝႃႈ ႁဝ်းၵတ်ႉႁဝ်းၶႅၼ်ႇ ပေႃးတၼ်းၼၼ်ႉၼႆ ႁဝ်းၸီႉသင်ႇ ဝၢင်းၶပ်းတူၺ်း လူမ်းထူၺ်ႈၸႂ်ၶဝ်ႈဢွၵ်ႇတူၺ်း။ ဢၼ်ၼႆႉ ပေႃးႁဝ်းထူၺ်ႈၸႂ်ၶဝ်ႈ ႁၢႆၸႂ်ၶဝ်ႈလႅဝ်ၼႆႉ ယႃႇပေၶိုၼ်းႁၢႆၸႂ်ဢွၵ်ႇ။ ၵမ်းၼႆႉ ပေႃးဝႃႈ ႁဝ်းႁၢႆၸႂ်ဢွၵ်ႇယဝ်ႉ ယႃႇပေၶိုၼ်းႁၢႆၸႂ်ၶဝ်ႈ။ ထႃႈဝႃႈ မၼ်းပဵၼ်ၶွင်ႁဝ်းတႄႉ ႁဵတ်းၸၢမ်းတူၺ်း လႆႈဢမ်ႇလႆႈ။ ၵွပ်ႈပိူဝ်ႈႁဝ်းလွင်ႈဝႃႈ မၼ်းပဵၼ်ၶွင်ႁဝ်းယူႇတိၵ်းတိၵ်းၼၼ်ႉၼႃႇ။ ၵမ်းၼႆႉ ပေႃးဝႃႈႁဝ်းႁၢႆၸႂ်ၶဝ်ႈယဝ်ႉၼႆ ပေႃးဢမ်ႇၶိုၼ်းႁၢႆၸႂ်ဢွၵ်ႇ တၢႆ။ ၵမ်းၼႆႉ ပေႃးႁၢႆၸႂ်ဢွၵ်ႇယဝ်ႉ သမ်ႉၶိုၼ်းႁၢႆၸႂ်ၶဝ်ႈၶိုၼ်းၵေႃႈတၢႆ။ တွင်ႉတီႈဢၼ်မၼ်းပွင်ယူႇၼၼ်ႉၼႆႉ ပေႃးဝႃႈမၼ်းဝႅပ်ႇၼႆၵေႃႈတၢႆ။ တွင်ႉတီႈဢၼ်မၼ်းဝႅပ်ႇယူႇၼၼ်ႉၼႆႉ ပေႃးဢမ်ႇပွင်ၶိုၼ်းၵေႃႈတၢႆ။ ပေႃးတၢႆယဝ်ႉၵေႃႈၵိူတ်ႇ ပေႃးၵိူတ်ႇယဝ်ႉၵေႃႈတၢႆ ၸင်ႇတေဝႃႈၵိူတ်ႇတၢႆၼႆႉ။ တီႈတႄႉတႄႉမၼ်းၵေႃႈ ၶႂ်ႈႁူႉဝႃႈ တူဝ်ၶွင်ႁဝ်းၼၼ်ႉၼႃႇ ဢၼ်ၼႆႉ တီႈဢၼ်ႁဝ်းမႃးႁဵတ်းယူႇ ၸၢင်ႈတိုဝ်းပတိပတ်ႉၵမ်ယူႇၼႆႉ ႁွင်ႉဝႃႈ ၵၢၼ်သီႇၽၵၢၼ်ၼႃႇ။ ၽႃႇဝၼႃႇၵိတ်ႉၸ တတ်ႉသၼၵိတ်ႉၸ ပႁႃၼၵိတ်ႉၸ သသိၵရၼၵိတ်ႉၸ ဢၼ်ၼႆႉ တီႈႁဝ်းမႃးၸၢင်ႈ ၼင်ႈလပ်းတႃၼေႃႈ ပိုတ်ႇတႃၺၢၼ်ႇပၺ်ႇၺႃႇ ႁွင်ႉဝႃႈ ၽႃႇဝၼႃႇၵိတ်ႉၸ ၼင်ႈလပ်းတႃ ယဝ်ႉၵေႃႈ သွၵ်ႈႁႃထမ်း တီႈဢၼ်မၼ်းၵိူတ်ႇၶိုၼ်ႈၼႂ်းတူဝ်ႁဝ်းၼႆႉ။ တီႈတႄႉမၼ်းၵေႃႈ ၶႂ်ႈႁူႉဝႃႈ ၼႂ်းတူဝ်ႁဝ်းၼႆႉ ႁဝ်းဢမ်ႇဢုပ်ႉပိူင်ႇ ဢမ်ႇၸီႉသင်လႆႈ ဢမ်ႇဝၢင်းၶပ်းလႆႈ။ တေႃႈၼင်ႇတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇႁဝ်းၼႆႉ ႁဝ်းယင်းဢမ်ႇဝၢင်းၶပ်းလႆႈ။ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉၵေႃႈ ႁဝ်းၵေႃႈထုၵ်ႇလီဝၢင်းၶပ်းလႆႈယူႇ ၵွပ်ႈပိူဝ်ႈဝႃႈမၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ ႁဝ်းၵေႃႈဢမ်ႇဝၢင်းၶပ်းလႆႈ။ တီႈတႄႉမၼ်းၵေႃႈၶႂ်ႈႁူႉဝႃႈ ဢေႃႈ တူဝ်ႁဝ်းၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉ။ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉၵေႃႈ ႁဝ်းၵေႃႈထုၵ်ႇလီဝၢင်းၶပ်းမၼ်းလႆႈယူႇ ၵွပ်ႈပိူဝ်ႈဝႃႈမၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ ႁဝ်းၵေႃႈဢမ်ႇဝၢင်းၶပ်းမၼ်းလႆႈ။ ဢၼ်လႂ်တီႈႁဝ်းဝၢင်းၶပ်းမၼ်းလႆႈၼႃႇ မၼ်းပဵၼ်သင်ၼႆႉ မၼ်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ႁဝ်းၼႆႉ။ ဢၼ်ၼႆႉၼိုင်ႈ။ ၵမ်းၼႆႉသွင်မႃးၼႆႉ ပေႃးယူႇယူႇတူၺ်းတူဝ်ၼိုင်ႈယဝ်ႉၼႆၵေႃႈ ၸႂ်ၼႆႉၽုင်ႇပိဝ် ပိၸႃရၼႃႇ ဝွၼ်ႉဝွၼ်ႉလိူဝ်လိူဝ် လိုၵ်ႉလိုၵ်ႉလိူဝ်လိူဝ် လမ်လမ်ပႆ ပဵၼ်လိူင်ႈပဵၼ်လၢဝ်းပႆ ဢမ်ႇၸႂ်ႈၵေႃႈပႆတၢင်းလင် ဢမ်ႇၸႂ်ႈၵေႃႈပႆတၢင်းၼႃႈ ပႆၸဵၼ်ႇၸႃႇလွင်ႈတၢင်းလင် တီႈဢၼ်ပူၼ်ႉမႃး ဢဝ်မႃးပဵၼ်လွင်ႈတုၵ်ႉၶ ပႆၸဵၼ်ႇၸႃႇတၢင်းၼႃႈ တီႈဢၼ်ယင်းပႆထိုင်တိူဝ်ႉၼၼ်ႉၼႃႇ ဢဝ်မႃးပဵၼ်လွင်ႈသုၶ။ ၵမ်းၵေႃႈ ၸဵၼ်ႇၸႃႇဝွၼ်ႉပႆလွင်ႈၵေႃႉၼႆႉၵေႃႉၼၼ်ႉ ႁိူၼ်းၼႆႉႁိူၼ်းၼၼ်ႉ မိူင်းၼႆႉမိူင်းၼၼ်ႉ ဢိူင်ႇၼႆႉဢိူင်ႇၼၼ်ႉ ဝဝ်ႇယဝ်ႉဝဝ်ႇသုတ်း ဢမ်ႇသဵင်ႈဢီႈပွၵ်ႈ။ ဢၼ်ၼၼ်ႉမၼ်းမီးတႄႉ။ ၵမ်းပေႃးယဝ်ႉၵေႃႈ ပႆတၢင်းၼႃႈ ဢၼ်တီႈပႆတၢင်းလင်ၼၼ်ႉ မိူၼ်ၼင်ႇႁဝ်းတၢႆဢႃႉ ဢဝ်ၶွင်တၢႆမႃးဝွၼ်ႉ ဢဝ်ၶွင်တၢႆမႃးပိၸႃရၼႃႇ ဢမ်ႇမီးၽယူဝ်ႇၸၼသင်။ ယဝ်ႉၵေႃႈ ပႆဢဝ်လွင်ႈတၢင်းၼႃႈမႃးပိၸႃရၼႃႇၵေႃႈ ဢမ်ႇမီးၽယူဝ်ႇၸၼသင်။ မိူၼ်ၼင်ႇႁဝ်းၼွၼ်းလပ်း မိူဝ်ႈၽုၵ်ႈတေပဵၼ်ႁိုဝ် ႁဝ်းၵေႃႈယင်းဢမ်ႇႁူႉ။ ၸွင်ႇတေဝႃႈ ႁႂ်ႈတိုၼ်းႁူႉတူဝ်ယူႇ တလွတ်ႇဝေႇလႃႇ တီႈဢၼ်ႁဝ်းႁဵတ်းၵၢၼ်ယူႇမိူဝ်ႈလဵဝ်ၼႆႉ။ ၸႂ်ၼႆႉ မၼ်းၶႂ်ႈၽုင်ႇၵေႃႈသမ်ႉၽုင်ႇယူႇ မၼ်းၶႂ်ႈပိဝ်ၵေႃႈသမ်ႉပိဝ်ယူႇ။ ဢေႃႈ တီႈတႄႉတႄႉ မၼ်းၵေႃႈၶႂ်ႈႁႂ်ႈႁူႉဝႃႈ ၸႂ်ၶွင်ႁဝ်းၼၼ်ႉၼႃႇ မၼ်းၵေႃႈဢမ်ႇၸႂ်ႈၸႂ်ၶွင်ႁဝ်းတႄႉ။ ထႃႈဝႃႈမၼ်းပဵၼ်ၶွင်ႁဝ်းတႄႉၼႆၵေႃႈ ႁဝ်းၵေႃႈထုၵ်ႇလီၸီႉသင်ႇ ဝၢင်းၶပ်းလႆႈၵူႈၸိူဝ်ႉယူႇ။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ ႁဝ်းၵေႃႈဢမ်ႇၸီႉသင်ႇလႆႈ။ ၸွင်ႇတေဝႃႈ ၸႂ်ၼၼ်ႉၵေႃႈ ဢမ်ႇၸႂ်ႈၸႂ်ႁဝ်း။ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉၼႆၵေႃႈ ႁဝ်းၵေႃႈထုၵ်ႇလီဝၢင်းၶပ်းလႆႈယူႇ။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ မၼ်းၸင်ႇတေဝႃႈပဵၼ်ဢၼတ်ႉတ ဢမ်ႇၸႂ်ႈၸႂ်ႁဝ်းၼႆ။ ဢၼ်ၼႆႉသွင်။ ၵမ်းၼႆႉသၢမ်မႃးၼႃႇ မၢင်ယၢမ်းမၢင်ဝၼ်း မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၵေႃႈလီ၊ မၢင်ပွၵ်ႈၵေႃႈတုၵ်ႉၶ ၸႂ်ဢမ်ႇလီ၊ မၢင်ပွၵ်ႈၵေႃႈသုၶ မူၼ်ႈမူၼ်ႈပျေႃႇပျေႃႇ သိူဝ်းသိူဝ်းဝႆႉ။ မၢင်ပွၵ်ႈၵေႃႈ တုၵ်ႉၶၵေႃႈဢမ်ႇၸႂ်ႈ သုၶၵေႃႈဢမ်ႇပဵၼ် ၼႆႉၼၼ်ႉ ႁွင်ႉဝႃႈ ဢုပဵၵ်ႉၶႃႇ။ ၼႆႉ ၼိုင်ႈဝၼ်း ၼိုင်ႈဝၼ်းၵေႃႈ မၢင်ပွၵ်ႈၵေႃႈ ဢသင်မိူၼ်ၼင်ႇၸႂ်တီႈဢမ်ႇလီဝႆႉ၊ မၢင်ပွၵ်ႈၵေႃႈ ဢသင်မူၼ်ႈမူၼ်ႈပျေႃႇပျေႃႇ သိူဝ်းသိူဝ်းဝႆႉ၊ မၢင်ပွၵ်ႈၵေႃႈ ဢၢပ်ႇတီႈဝၢင်း ပွႆႇၽႃႈလႆႈသဵင်ႈသဵင်ႈၵေႃႈ ဢမ်ႇပဵၼ်လႆႈၼင်ႇၵဝ်ႇ။ ထမ်ႇမတႃႇၶွင်လူၵ်ႈၶွင်ႁဝ်းၼၼ်ႉၼႃႇ ၵူၼ်းႁဝ်းၼႆႉ မၼ်းတေၵူဝ်တၢင်းတုၵ်ႉၶ ယဝ်ႉၵေႃႈ တေၶႂ်ႈလႆႈဢၼ်သုၶ ဢၼ်ပျေႃႇဢၼ်မူၼ်ႈတိၵ်းတိၵ်း။ ဢၼ်ၼႆႉ မၼ်းပဵၼ်ထမ်ႇမတႃႇၶွင်လူၵ်ႈလေႃးၵ။ ႁဝ်းဢမ်ႇၶႂ်ႈႁႂ်ႈမၼ်းပၢႆႈ ဢၼ်သုၶ ဢၼ်ပျေႃႇဢၼ်မူၼ်ႈၼၼ်ႉ၊ ဢၼ်ၶႂ်ႈယိၼ်းၶႂ်ႈထွမ်ႇၼၼ်ႉ သမ်ႉၶႂ်ႈႁႂ်ႈမၼ်းပၢႆႈ။ ၸွင်ႇတီႈဝႃႈ တုၵ်ႉၶၼၼ်ႉၵေႃႈ ယႃႇပေၵူဝ် မၼ်းဢမ်ႇမၼ်ႈတဵင်ႈ၊ သုၶၼၼ်ႉၵေႃႈ ယႃႇပေၸူမ်းတိူဝ်ႉ မၼ်းၵေႃႈဢမ်ႇမၼ်ႈတဵင်ႈ။ ဢုပဵၵ်ႉၶႃႇ တီႈမၼ်းပေႃႇမႃးၼၼ်ႉ ၼႆႉၵေႃႈ ယႃႇပေၶၢၼ်ႉတိူဝ်ႉ မၼ်းၵေႃႈဢမ်ႇမၼ်ႈတဵင်ႈ။ ႁဵတ်းသင်လႄႈဝႃႈ မၼ်းဢမ်ႇမၼ်ႈတဵင်ႈလႃႇ။ ႁဝ်းမႃးၸိၼ်းၸႃး ပိၸႃႇရၼႃႇတူၺ်းလီလီဢႃႈ။ မိူၼ်ၼင်ႇပိူၼ်ႈလႃႇ ပိူၼ်ႈဝႃႈ ပိူၼ်ႈထႃႈ ပိူၼ်ႈၸႃႉႁဝ်း တင်ႈတႄႇၸဝ်ႉထိုင်ၶမ်ႈတႄႉ မၼ်းၵေႃႈဢမ်ႇပဵၼ်လႆႈ။ ပေႃးဝႃႈမၼ်းပဵၼ်လႆႈၼႆၵေႃႈ ပဵၼ်ၶွၼ်ႈယွင်ႇ။ ၵႃႈၼႆႉ ပိူၼ်ႈတေယွၵ်ႇယေႃးသင်သိူၼ်ႁဝ်း ယုမ်ႉယုမ်ႉၶူဝ်ၶူဝ်သႂ်ႇႁဝ်း တလွတ်ႇဝေႇလႃႇ တင်ႈတႄႇၸဝ်ႉထိုင်ၶမ်ႈၼႆၵေႃႈ ဢၼ်ၼၼ်ႉၵေႃႈ မၼ်းပဵၼ်လႆႈ။ ထႃႈဝႃႈမၼ်းပဵၼ်လႆႈၵေႃႈ ပဵၼ်ၶွၼ်ႈယွင်ႇ။ မိူၼ်ၼင်ႇတူဝ်ႁဝ်းၵေႃႈ ၼင်ႇမိူၼ်ၵၼ်ၼႃႇ၊ တေႁႆႈယူႇထိုင်ဝၼ်းထိုင်ၶမ်ႈတႄႉၵေႃႈ မၼ်းပဵၼ်လႆႈ။ ယဝ်ႉၵေႃႈ တေၶူဝ်ၶူဝ်ယုမ်ႉယုမ်ႉယူႇ ထိုင်ၸဝ်ႉထိုင်ၶမ်ႈၵေႃႈ မၼ်းပဵၼ်လႆႈ။ ထႃႈဝႃႈပဵၼ်လႆႈၵေႃႈ ပဵၼ်ၶွၼ်ႈယွင်ႇဢႃႈ။ တီႈတႄႉတႄႉ ပေႃးတေဢဝ်ထမ်းဝႃႈတႄႉၵေႃႈ တုၵ်ႉၶၼၼ်ႉၵေႃႈ ယႃႇပေၵူဝ်ဝႃႈ မၼ်းဝႃႈမၼ်ႈတဵင်ႈဝႃႈ၊ သုၶၼၼ်ႉၵေႃႈ ယႃႇပေၸူမ်းတိူဝ်ႉဝႃႈ မၼ်းၵေႃႈဝႃႈမၼ်ႈတဵင်ႈဝႃႈ၊ ဢုပဵၵ်ႉၶႃႇၼၼ်ႉၵေႃႈ ယႃႇပေၶၢၼ်ႉဝႃႈ ၼၼ်ႉၵေႃႈ မၼ်းမၼ်ႈတဵင်ႈဝႃႈ။ ဢၼ်လႂ်တီႈမၼ်းမၼ်ႈတဵင်ႈၼႃႇ မၼ်းပဵၼ်တုၵ်ႉၶ၊ ဢၼ်လႂ်တီႈမၼ်းပဵၼ်တုၵ်ႉၶၼၼ်ႉၼႃႇ မၼ်းဝႃႈၸႂ်ႈယဝ်ႉ။ တုၵ်ႉၶၼၼ်ႉ ၵိူတ်ႇၶိုၼ်ႈမႃးၼႆၵေႃႈ ယႃႇပေၵူဝ် မၼ်းပဵၼ်ဢၼတ်ႉတ။ သုၶ တီႈဢၼ်မၼ်းမႃးၼၼ်ႉၼႆၵေႃႈ ယႃႇပေၸူမ်း မၼ်းပဵၼ်ဢၼတ်ႉတ။ ဢုပဵၵ်ႉၶႃႇ တီႈမၼ်းပေႃႇမႃးၼၼ်ႉၼႆၵေႃႈ ယႃႇပေၶၢၼ်ႉ မၼ်းပဵၼ်ဢၼတ်ႉတ။ ဢၼတ်ႉတၼၼ်ႉ ပႄႇဝႃႈ မၼ်းဝႃႈၸႂ်ႈၶွင်ႁဝ်းၼၼ်ႉၼႃႇ။ တုၵ်ႉၶၼၼ်ႉၵေႃႈ ဝႃႈၸႂ်ႈၶွင်ႁဝ်း၊ သုၶၼၼ်ႉၵေႃႈ ဝႃႈၸႂ်ႈၶွင်ႁဝ်း၊ ဢုပဵၵ်ႉၶႃႇၼၼ်ႉၵေႃႈ ဝႃႈၸႂ်ႈၶွင်ႁဝ်းၼႆႉ။ ဢၼ်ၼႆႉ တီႈတႄႉတႄႉ ၶႂ်ႈႁူႉဝႃႈ ၼႂ်းဝေႇတၼႃႇၼၼ်ႉၼႃႇ မၼ်းဝႃႈၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတ။ ၵႃႈၼႆႉ ပေႃးဝႃႈၶဝ်ႈမႃးၼႂ်းတူဝ်ပရမတ်ႉထတႄႉတႄႉၼႆႉ ၽူၼ် ဢၼ်ႁွင်ႉဝႃႈ တုၵ်ႉၶသၸ်ႉၸႃႇၼၼ်ႉ တီႈဢၼ်ႁဝ်းမႃးၼင်ႈလပ်းတႃၼိူဝ်ႉ ပိုတ်ႇတႃယၢၼ်ႇပၺ်ႇၺႃႇၼႆႉ ႁွင်ႉဝႃႈ ၽႃႇဝၼႃႇၵိတ်ႉၸ။ ၼင်ႈလပ်းတႃၼိူဝ်ႉ ပိုတ်ႇတႃယၢၼ်ႇပၺ်ႇၺႃႇၼႆႉ ၼင်ႈလပ်းတႃႁႃယဝ်ႉၼႆႉ ႁႂ်ႈႁၼ်ၼႃႇ၊ ႁႂ်ႈႁၼ်သင်ၼႆႉ ႁႂ်ႈႁၼ်ၸဵပ်းဢႃႈ၊ ႁႂ်ႈႁၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၼ်ႇ သၼ်ႇဝႆ ၶူမ်တႆႇၼိမ် ႁွၼ်ႉမႆႈၵတ်းၼၢဝ် ၼၵ်းဝဝ်ဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုမ်းယွတ်ႈပဵၼ်လူႉ ၸိူဝ်းၼႆႉ။ ဢၼ်ၼႆႉဝႃႈ ႁႂ်ႈႁဝ်းၼင်ႈလပ်းတႃယဝ်ႉ ႁႂ်ႈႁၼ်ၼႃႇ။ ဢၼ်ၼႆႉ မၼ်းသၸ်ႉၸႃႇလိူဝ် ဢၼ်ၼႆႉၵေႃႈ မီးယင်းထႅင်ႈဢႃႈ၊ ၵေႃႈၼႆၵေႃႈ ႁၼ်ယူႇမိူၼ်ၵၼ်ၼႃႇ။ ၸဵပ်းၼႆႉ မၼ်းပဵၼ်ၵၢၼ်မၼ်းၼေႃႈ၊ ႁဝ်းယႃႇပေပႆၸီႉ ပႆသင်ႇ ပႆဝၢင်းၶပ်းမၼ်း။ ႁဵတ်းသင်လႄႈဝႃႈ မၼ်းပဵၼ်ၵၢၼ်မၼ်းၼႆႉ၊ မၼ်းပဵၼ် မၼ်းၵိူတ်ႇလပ်း ၵိူတ်ႇလပ်း၊ ၵမ်းၵေႃႈၸဵပ်း ၵမ်းၵေႃႈသႅပ်ႇ ၵမ်းၵေႃႈၵႅၼ်ႇ ၵမ်းၵေႃႈတူင်ႉ ၵမ်းၵေႃႈတွတ်ႇ ၵမ်းၵေႃႈမႆႈ ၵမ်းၵေႃႈၵတ်း။ မၼ်းပဵၼ်ယဝ်ႉလူႉ ပဵၼ်ယဝ်ႉလူႉ ၵိူတ်ႇယဝ်ႉလပ်း ပဵၼ်ဢၼိၸ်ႉၸ ဝႃႈမၼ်ႈဝႃႈတဵင်ႈ။ ဢၼ်ၼႆႉဝႃႈ မၼ်းပဵၼ်ၵၢၼ်မၼ်း ပဵၼ်ႁဝ်းႁၼ်ယူႇၼၼ်ႉ ႁွင်ႉဝႃႈ ရူပ်ႇၶၼ်ႇထႃႇ။ ရူပ်ႇၶၼ်ႇထႃႇၼႆႉ ပဵၼ်ထၢတ်ႈလိၼ်ၼမ်ႉလူမ်းၾႆး။ ဢၼ်ၼႆႉ ႁဝ်းတေလႆႈႁၼ်ဢၼ်ၼႆႉ ၸင်ႇတေဝႃႈ ၽႃႇဝၼႃႇၵိတ်ႉၸၼႆႉ ဢၼ်ႁၼ်ယူႇၼၼ်ႉ မၼ်းပဵၼ်ရူပ်ႇၶၼ်ႇ ပဵၼ်တုၵ်ႉၶသၸ်ႉၸ။ ပေႃးႁၼ်ယဝ်ႉ ႁႂ်ႈႁူႉၵၼ်ၼႆႉ ဢၼ်ႁူႉၸၵ်းဝႃႈၸဵပ်း ဢၼ်ႁူႉၸၵ်းဝႃႈသႅပ်ႇ ဢၼ်ႁူႉၸၵ်းဝႃႈ တုၵ်ႉၶၶၢၼ်ၸႂ် ဢၼ်တီႈမၼ်းၸဵပ်း မၼ်းသႅပ်ႇ မၼ်းၵႅၼ်ႇ မၼ်းတူင်ႉ မၼ်းတွတ်ႇ မၼ်းၼၵ်း မၼ်းဝဝ် ၸိူဝ်းၼႆႉ မႃးတီႈၸႂ် ၸႂ်ႁူႉဝႃႈမၼ်းတုၵ်ႉၶ။ ဢၼ်တီႈၸႂ်ႁူႉဝႃႈတုၵ်ႉၶၼႆႉ ပဵၼ်မၼေႃးဝိၺ်ႇၺၢၼ်ႇၼႆႉ ပဵၼ်တူဝ်သမုတယသၸ်ႉၸ။ မၼေႃးဝိၺ်ႇၺၢၼ်ႇႁူႉ။ ၵမ်းၼႆႉ ဢၼ်ႁပ်ႉ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈၼၼ်ႉ ပဵၼ်ဝေႇတၼႃႇ။ ဝေႇတၼႃႇႁပ်ႉ ႁပ်ႉဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ၸိူဝ်းၼႆႉ ပဵၼ်ဝေႇတၼႃႇ ပဵၼ်တူဝ်ႁပ်ႉ။ ဢၼ်ၼႆႉ ပေႃးႁဝ်းႁပ်ႉလႆႈၼႆၵေႃႈ ပဵၼ်မၵ်ႉၵသၸ်ႉၸ။ ဢၼ်ႁၼ်ယူႇၼၼ်ႉ ပဵၼ်ရူပ်ႇထၢတ်ႈ လိၼ်ၼမ်ႉလူမ်းၾႆး၊ ဢၼ်ႁူႉယူႇၼၼ်ႉ ပဵၼ်ၼၢမ်ႇထၢတ်ႈ လိၼ်ၼမ်ႉလူမ်းၾႆး။ ဢၼ်တီႈမၼ်းႁပ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၼ်ႇယူႇၼၼ်ႉ ပဵၼ်ဝေႇတၼႃႇထၢတ်ႈ။ ယဝ်ႉၵေႃႈ သမ်ႉတေလႆႈမေႃဝၢင်း တီႈမၼ်းပေႃႇၵိူတ်ႇၶိုၼ်ႈမႃး တီႈယုၵ်ႉ ရူပ်ႇထၢတ်ႈ ၼၢမ်ႇထၢတ်ႈ ဝေႇတၼႃႇထၢတ်ႈၼၼ်ႉ မၼ်းဢမ်ႇၸႂ်ႈတူဝ်ႁဝ်း မၼ်းဢမ်ႇၸႂ်ႈၸႂ်ႁဝ်း မၼ်းဢမ်ႇၸႂ်ႈၸဵပ်းႁဝ်း ပဵၼ်ဢၼတ်ႉတ။ ဢၼ်ၼႆႉႁွင်ႉဝႃႈ ထမ်ႇမထၢတ်ႈ။ ၸွင်ႇတေဝႃႈ ၸဵပ်းၼၼ်ႉၼႃႇ မၼ်းဢမ်ႇၸႂ်ႈဝႃႈ မီးပဵၼ်ၶိုပ်ႈ၊ ၸဵပ်းၼၼ်ႉ ဢမ်ႇၸႂ်ႈဝႃႈ မီးပဵၼ်သွၵ်ႇ၊ ၸဵပ်းၼၼ်ႉ ဢမ်ႇၸႂ်ႈဝႃႈ မီးပဵၼ်ဝႃး၊ ၸဵပ်းၼၼ်ႉ ဢမ်ႇၸႂ်ႈဝႃႈ မီးပဵၼ်လၵ်း။ မၼ်းပဵၼ်ယဝ်ႉလပ်း မၼ်းၵိူတ်ႇယဝ်ႉလပ်း မၼ်းၵိူတ်ႇယဝ်ႉလူႉ မၼ်းပဵၼ်ယဝ်ႉလူႉ မၼ်းပဵၼ်ဢၼိၸ်ႉၸ ဝႃႈမၼ်ႈဝႃႈတဵင်ႈ၊ မၼ်းၵိူတ်ႇၵိူတ်ႇလပ်းလပ်း ၵိူတ်ႇၵိူတ်ႇလပ်းလပ်း။ ဢၼ်ၼႆႉ မၼ်းပဵၼ်တူဝ်တုၵ်ႉၶသၸ်ႉၸႃႇတင်းသဵင်ႈ။ တူဝ်သမုတယသၸ်ႉၸႃႇ တီႈထႅင်ႈၼၼ်ႉ မိူဝ်ႈဢၼ်မၼ်းၵိူတ်ႇၵိူတ်ႇလပ်းလပ်း ၸဵပ်းၸဵပ်းမႆႈမႆႈ ၵမ်းၵေႃႈၸဵပ်းတီႈတူဝ် ၵမ်းၵေႃႈၸဵပ်းတီႈၸႂ် ၵမ်းၵေႃႈၸဵပ်းတီႈဢၼ်ဝေႇတၼႃႇၼၼ်ႉ ငဝ်ႈႁၢၵ်ႈ တူဝ်သမုတယသၸ်ႉၸႃႇၼၼ်ႉ ႁွင်ႉဝႃႈ ဢတ်ႉတ။ ဢတ်ႉတၼၼ်ႉ ပဵၼ်သင်ၼႆႉ ၵူပဵၼ် ပဵၼ်ၵူ ၵူမီး မီးၵူၼႆႉ မၼ်းတေၽႃႇၵွတ်ႇၶိုၼ်ႈ။ ပေႃးဝႃႈပဵၼ်ၶွၼ်ႈႁိူၼ်းၼႆႉ ၵူပဵၼ်ပူႇၵႄႇ ၵူပဵၼ်ဢုၵ်ႉၵထ ၵူပဵၼ်ၶုၼ်ဝၢၼ်ႈၶုၼ်မိူင်း ၵူပဵၼ်ၶုၼ်လူၵ်ႈ ၵူပဵၼ်ၶုၼ်လိူၼ်းၶုၼ်လၢဝ်း ၵူပဵၼ်ၶုၼ်ဢိၼ်း ၵူပဵၼ်ၶုၼ်ၽွမ်ႉၼႆႉ။ ပေႃးဝႃႈပဵၼ်ၼၵ်ႉဝူတ်ႈၼႆႉ ၵူပဵၼ်တူႉပဵၼ်ၽႃႉ ၵူပဵၼ်ၸဝ်ႈဢႃႇဝၢတ်ႈ ၵူပဵၼ်ၸဝ်ႈသတိ သႃမီး ၶူးဝႃး ၼႃႇယူၵ်ႉ သွမ်လႅတ်းၼႆႉ ၵူပဵၼ်ၼႃႇ ၵမ်းၼႆႉပဵၼ်ၵူ ဝႃႈ ပေႃးဝႃႈပဵၼ်ၶွၼ်ႈႁိူၼ်းၼႆႉၵေႃႈ ဝၢၼ်ႈၼႆႉၵူတႄႇဝႆႉသၢင်ႈဝႆႉ၊ မိူင်းၼႆႉၵူတႄႇဝႆႉသၢင်ႈဝႆႉ၊ လူၵ်ႈၼႆႉၵူတႄႇဝႆႉသၢင်ႈဝႆႉ၊ လိူၼ်ၼႆႉ လၢဝ်းၼႆႉ မိူင်းသဝၼ် မိူင်းၽွမ်ႉ ၵူတႄႇဝႆႉသၢင်ႈဝႆႉ။ ပေႃးဝႃႈၼႂ်းဝတ်ႉၼႆႉၵေႃႈ ဝတ်ႉၼႆႉ ဝႃးၼႆႉ ၵျွင်းၼႆႉ ထၢတ်ႈၼႆႉ ၽြႃးၸဝ်ႈၼႆႉ ၵူတႄႇဝႆႉ ၵူသၢင်ႈဝႆႉ ၼႆႉၵေႃႈ ပိူဝ်ႈဝႃႈၵူ ၵမ်းၼႆႉၵူမီး ပေႃးဝႃႈပဵၼ်ၶွၼ်ႈႁိူၼ်းၼႆႉၵေႃႈ ၵူမီးပီႈမီးၼွင်ႉၵဝ် ၵူမီးတီႈမီးတၢင်း ၵူမီးႁေႃမီးႁိူၼ်း ၵူမီးငိုၼ်းမီးၶမ်း ၵူမီးလုၵ်ႈမီးလၢၼ် ၵူမီးၸိူဝ်ႉမီးၶိူဝ်း ၵူမီးလွတ်ႉမီးၵႃး ၵူမီးႁူးဝိၼ်း ၵူမီးလိူၼ်မီးလၢဝ်း ၵူမီးလူၵ်ႈ ဢၼ်ၼႆႉၵူမီး။ ပေႃးဝႃႈပဵၼ်တုၽႃႉၵေႃႈ ၵူမီးလုၵ်ႈၼွင်ႉတပႄး ၵူမီးလုၵ်ႈသိတ်းလုၵ်ႈႁႃ ၵူမီးပေႃႈမႄႈဢွၵ်ႇသတ်ႉထႃး ၵူမီးဝတ်ႉမီးဝႃးၼမ် ၵူမီးလွတ်ႉမီးၵႃး ၵူမီးငိုၼ်းမီးၶမ်းၼမ် ၵူမီးၽႃႈ ၵူမီးၶိူင်ႈပရိၶၢၼ်ၼမ် ဢၼ်ၼႆႉၵူမီး။ ၵမ်းၼႆႉ မီးၵူ ၵမ်းၼႆႉ မီးႁူဝ်ၵူ မီးၶႃၵူ မီးတူဝ်ၵူ မီးၸႂ်ၵူ မီးၸဵပ်းၵူ ဢၼ်ၼႆႉ ဢတ်ႉတတူဝ်ၼႆႉ ဢဝ်ႁဵတ်းႁႂ်ႈႁဝ်းၵိူတ်ႇၵိူတ်ႇတၢႆတၢႆ။ ဢၼ်ၼႆႉဝႃႈပဵၼ်တူဝ်ပရမတ်ႉထ တူဝ်ဢၼ်မၢၼ်ႇဢၼ်မႅၼ်ႈ။ ဢၼ်ၼႆႉ မၼ်းတေၶဝ်ႈမႃး ၵိူတ်ႇမႃးပဵၼ်ႁွင်ႉ သမုတယသၸ်ႉၸ။ ၵမ်းၼႆႉ သမ်ႉတေဢဝ်ဢၼ်ၼႆ တေႃႇသူႈမၼ်းၼႆႉ ႁဝ်းတေလႆႈဢဝ် မၵ်ႉၵသၸ်ႉၸ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ပေႃးဝႃႈမၼ်းၽႃႇၵွတ်ႇပေႃႇၵိူတ်ႇၶိုၼ်ႈမႃးၼႆၵေႃႈ မႃးတီႈတူဝ် ပႆႁၼ်ၽိတ်း ပႆၸဵၼ်ႇၸႃႇ လွင်ႈၽိတ်းပိူၼ်ႈၵေႃႈ ဝႃႈၸႂ်ႈၽိတ်းပိူၼ်ႈၼေႃႈ ဢၼတ်ႉတ။ ပေႃးဝႃႈမႃးတီႈတူဝ်ႁဝ်းၼႆၵေႃႈ ဝႃႈၸႂ်ႈတူဝ်ႁဝ်းၼေႃႈ ဢၼတ်ႉတ။ ပေႃးဝႃႈမၼ်းမႃးတီႈၸႂ်ႁဝ်းၼႆၵေႃႈ ဝႃႈၸႂ်ႈၸႂ်ႁဝ်းၼေႃႈ ဢၼတ်ႉတ။ ပေႃးဝႃႈမၼ်းမႃးတီႈၸဵပ်းႁဝ်းၼႆၵေႃႈ ဝႃႈၸႂ်ႈၸဵပ်းႁဝ်းၼေႃႈ ဢၼတ်ႉတ။ ဝႃႈၸႂ်ႈတူဝ်လဝ် ဝႃႈၸႂ်ႈၸႂ်လဝ် ဝႃႈၸႂ်ႈၸဵပ်းလဝ် ပဵၼ်ဢၼတ်ႉတ။ ဢၼ်ၼႆႉႁွင်ႉဝႃႈပဵၼ်မၵ်ႉၵသၸ်ႉၸ။ ပေႃးဢတ်ႉတမၼ်းၽႃႇၵွတ်ႇၵိူတ်ႇၶိုၼ်ႈမႃး ယဝ်ႉၵေႃႈ ဢဝ်ဢၼတ်ႉတတတ်းၼႆႉ ႁွင်ႉဝႃႈ ပႁႃၼၵိတ်ႉၸ။ ဢၼ်တီႈဝႃႈမႃးမိူဝ်ႈၸဝ်ႉ ၽႃႇဝၼႃႇၵိတ်ႉၸ ၼင်ႈလပ်းတႃၼိူဝ်ႉ ႁႃတုၵ်ႉၶသၸ်ႉၸ။ တသ်ႉသၼၵိတ်ႉၸ ပေႃးႁၼ်ႁဵတ်ႇငဝ်ႈတုၵ်ႉၶ ႁွင်ႉဢတ်ႉတယဝ်ႉ ၼႆႉ တသ်ႉသၼၵိတ်ႉၸ။ ယဝ်ႉၵေႃႈ ပႁၢၼ် ၶႃႈသပ်းတတ်းပၢႆပႅတ်ႈၼႆႉ ႁွင်ႉဝႃႈ ပႁႃၼၵိတ်ႉၸ။ ပေႃးႁၼ်ဢတ်ႉတယဝ်ႉၵေႃႈ ဢဝ်ဢၼတ်ႉတတတ်းပႅတ်ႈ။ သသိၵရၼၵိတ်ႉၸ ပေႃးဝႃႈဢတ်ႉတတွၵ်ႇပႆၼႆၵေႃႈ မၼ်းၵေႃႈတေပိတ်း ဢပႃႇယၽုမ်ႇတင်းသီႇ ယဝ်ႉၵေႃႈ ပိုတ်ႇၽၵ်းတူၼိပ်ႉပၢၼ်ႇ။ ဢၼ်ၼႆႉ ႁဝ်းၵေႃႈတေလႆႈပႆၼိပ်ႉပၢၼ်ႇ။ ဢၼ်ၼႆႉ ႁွင်ႉဝႃႈ ၵၢၼ်သီႇၽၵၢၼ်။ ဢၼ်တီႈဝႃႈမႃးမိူဝ်ႈၸဝ်ႉၼၼ်ႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ ဢၼ်ၵိူတ်ႇၶိုၼ်ႈမႃးတီႈရုပ်ႈၶၼ်ႇထႃႇၼၼ်ႉ ပဵၼ်တုၵ်ႉၶသၸ်ႉၸ။ ဢၼ်တီႈႁဵတ်းႁႂ်ႈၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼၼ်ႉၵေႃႈ ပိူဝ်ႈဝႃႈ ဢတ်ႉတ ဢဝ်ပႆယိုတ်းဝႃႈ မၼ်းပဵၼ်တူဝ်ၵဝ် မၼ်းပဵၼ်ၸႂ်ၵဝ် မၼ်းပဵၼ်ၸဵပ်းၵဝ်။ ဢၼ်ၼႆႉ ႁဵတ်းႁႂ်ႈႁဝ်းၵိူတ်ႇၵိူတ်ႇတၢႆတၢႆ ၵေႃႈပိူဝ်ႈဝႃႈ ႁဝ်းယုမ်ႇဝႃႈ မၼ်းပဵၼ်ၶွင်ႁဝ်း။ ၼႆႉပဵၼ်သမုတယသၸ်ႉၸ။ မၵ်ႉၵသၸ်ႉၸ ဢၼ်ၼႆႉ တီႈမၼ်းပေႃႇၵိူတ်ႇၶိုၼ်ႈမႃး တီႈတူဝ်ၵေႃႈလီ တီႈၸႂ်ၵေႃႈလီ တီႈၸဵပ်းၵေႃႈလီ မၼ်းဢမ်ႇၸႂ်ႈတူဝ်လဝ် မၼ်းဢမ်ႇၸႂ်ႈၸႂ်လဝ် မၼ်းဢမ်ႇၸႂ်ႈၸဵပ်းလဝ် ဢၼတ်ႉတ။ ဢၼ်ၼႆႉ ႁွင်ႉဝႃႈပဵၼ်မၵ်ႉၵသၸ်ႉၸ။ ပေႃးဝႃႈမၼ်းၸဵပ်းသုတ်းသဵင်ႈပႆယဝ်ႉ တုၵ်ႉၶသုတ်းသဵင်ႈပႆယဝ်ႉၵေႃႈ ႁွင်ႉၶဝ်ႈပႆတီႈၼိရေႃးထသၸ်ႉၸ ႁွင်ႉဝႃႈၼိပ်ႉပၢၼ်ႇ တီႈၵတ်းယဵၼ်ၼၼ်ႉ မၼ်းတေၽႃႇၵွတ်ႇၶိုၼ်ႈၵမ်းလဵဝ်။ ဢၼ်ၼႆႉ ႁွင်ႉဝႃႈ ၵၢၼ်သီႇၽၵၢၼ် တီႈဢၼ်ႁဝ်း ၸဝ်ႈပုတ်ႉထသႃႇသၼႃႇ ထုၵ်ႇလီၸၢင်ႈတိုဝ်း ပတိပတ်ႉၵမ်တေႃႇပႆ။ ဢၼ်ၼႆႉ ႁႂ်ႈႁဝ်း ထမ်းမီးၵေႃႈႁႂ်ႈႁၼ် ထမ်းၸႂ်ႈၵေႃႈႁႂ်ႈႁူႉ။ ထမ်းမီးႁႂ်ႈႁၼ်ပဵၼ်သင်ၼႆႉ တူဝ်ၸႂ်ၸဵပ်းပဵၼ်တုၵ်ႉၶမီးယူႇ ၼႆႉႁႂ်ႈႁဝ်းႁၼ်။ တူဝ်ၸႂ်ၸဵပ်းၼႆႉ ပဵၼ်တုၵ်ႉၶ။ ႁဵတ်းသင်လႄႈဝႃႈ မၼ်းပဵၼ်တုၵ်ႉၶ။ မၼ်းဝဝ်ႇမၼ်ႈဝဝ်ႇတဵင်ႇ မၼ်းၵိူတ်ႇယဝ်ႉလပ်း တူဝ်ၼၼ်ႉၵေႃႈဝဝ်ႇမၼ်ႈတဵင်ႇ ၸႂ်ၼၼ်ႉၵေႃႈဝဝ်ႇမၼ်ႈတဵင်ႇ ၸဵပ်းၼၼ်ႉၵေႃႈဝဝ်ႇမၼ်ႈတဵင်ႇ မၼ်းၵိူတ်ႇၵိူတ်ႇလပ်းလပ်းမူတ်းလႄႈ ၸင်ႇတေဝႃႈမၼ်းပဵၼ်တုၵ်ႉၶ။ ထမ်းၸႂ်ႁႂ်ႈႁူႉ ႁူႉဝႃႈတုၵ်ႉၶတႄႉ မၼ်းၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်းၼၼ်ႉ မၼ်းဝဝ်ႇၸႂ်ႈတူဝ်လဝ်း မၼ်းဝဝ်ႇၸႂ်ႈၸႂ်လဝ်း မၼ်းဝဝ်ႇၸႂ်ႈၸဵပ်းလဝ်းၼေႃႈ ဢၼတ်ႉတၼႆႉ။ ဢၼ်ၼႆႉႁႂ်ႈႁဝ်းၼင်ႈၽႃႇဝၼႃႇပႆ ပေႃးဝႃႈႁဝ်းတင်ႈဢထိထၢၼ် 1 ၼႃႇရီ 1 ၸူဝ်ႈမူင်းၼႆႉၵေႃႈ ၼင်ႈပႆတိၵ်းတိၵ်း ယႃႇပေၼိုင် ယႃႇပေၽိုၼ်ႉ ယႃႇပေတူင်ႉ။ ပေႃးဝႃႈႁဝ်းတင်ႈဢထိထၢၼ်ယူႇ 2 ၼႃႇရီၼႆႉၵေႃႈ ၼင်ႈပႆတိၵ်းတိၵ်း ယႃႇပေၼိုင် ယႃႇပေတူင်ႉ ၸဵပ်းၵႃႈႁိုဝ်ၵေႃႈ ႁႂ်ႈႁဝ်းပိၸႃႇရၼႃႇဝၢင်းတိၵ်းတိၵ်း။ ထႃႈဝႃႈႁဝ်းၼင်ႈ 3 ၼႃႇရီတေႃႇပႆ 4 ၼႃႇရီ 5 ၼႃႇရီၵေႃႈလီ ႁႂ်ႈႁဝ်းမီးၵၢၼ်တင်ႈဢထိထၢၼ် ၵွပ်ႈပိူဝ်ႈဝႃႈ သဵၼ်ႈတၢင်းတႃႇတေႁဵတ်းႁႂ်ႈႁဝ်းလပ်းတုၵ်ႉၶလႆႈၵေႃႈ တေလႆႈတၢမ်းလိူၼ်း ပတိပတႃႇ တီႈႁွင်ႉဝႃႈ မၵ်ႉၵသၸ်ႉၸထမ်းတင်းပႅတ်ႇၼၼ်ႉ ဢရိယသၸ်ႉၸထမ်းတင်းပႅတ်ႇ သမ်ႇမႃႇတိတ်ႉထိ ႁၼ်ၸွပ်ႇ သမ်ႇမႃႇသင်ႇၵပ်ႉပ ပိၸႃႇရၼႃႇၸွပ်ႇ သမ်ႇမႃႇဝႃႇၸႃႇ တၢင်းဢူႈတၢင်းလၢတ်ႈတၢင်းၸႃၼၼ်ႉၵေႃႈၸွပ်ႇ သမ်ႇမႃႇၵမ်ႇမၼ်ႇတ ၵၢၼ်တီႈႁဵတ်းယူႇၼၼ်ႉၵေႃႈၸွပ်ႇ သမ်ႇမႃႇဢႃႇၸီႇဝ ၵၢၼ်လဵင်ႉတွင်ႉလဵင်ႉသႆႈၼၼ်ႉၵေႃႈၸွပ်ႇ သမ်ႇမႃႇဝႃႇယႃႇမ တၢင်းႁတ်းႁၢၼ် တၢင်းၶတ်းၸႂ်ႁဝ်းၼၼ်ႉၵေႃႈၸွပ်ႇ သမ်ႇမႃႇသတိ တိုၼ်ႇႁူႉတူဝ်တလွတ်ႇ ဝဝ်ႇၸိၼ်ႇၸႃႇတၢင်းလင် ဝဝ်ႇပိၸႃႇရၼႃႇတၢင်းၼႃႈ တိုၼ်ႇႁူႉတူဝ်ပတ်ႉၸုပၼ်ႇ သမ်ႇမႃႇသမႃႇထိ တင်ႈမၼ်ႈ ဝဝ်ႇသၼ်ႇဝဝ်ႇၶွၼ်းၼႆႉ ဢၼ်ၼႆႉမၼ်းၵဵဝ်ႇၽွမ်ႉၵၼ်တင်းသဵင်ႈ ၼႂ်းမၵ်ႉၵသၸ်ႉၸထမ်းတင်းပႅတ်ႇၼႆႉ ဢၼ်ၼႆႉမၼ်းၵပ်းၵၢႆႇလူၺ်ႈ သဵၼ်ႈတၢင်းတႃႇတေလပ်း ငဝ်ႈတုၵ်ႉၶလူင်လႆႈ ပေႃးဝႃႈမၼ်းလပ်းလႄႈၵေႃႈ မၼ်းတေၶဝ်ႈပႆပဵၼ်ၽွၼ်း သုၶ ဢၼ်ႁွင်ႉဝႃႈၼိပ်ႉပၢၼ်ႇ တီႈၵတ်းယဵၼ်ၼၼ်ႉၼႃႇ မၼ်းတေၽႃႇၵွတ်ႇၶိုၼ်ႈ မၼ်းတေပိတ်းၽတူဢပၢႆႇယၽုမ်ႇတင်းသီႇ ယဝ်ႉၵေႃႈ ပိုတ်ႇၽတူၽြႃးၼိပ်ႉပၢၼ်ႇ ဢၼ်ၼၼ်ႉၵေႃႈ ႁဝ်းၵေႃႈတေလႆႈႁၼ် ဢၼ်တီႈႁဝ်းပဵၼ်ၸဝ်ႈပုတ်ႉထသႃႇသၼႃႇၼႆႉၵေႃႈ ၶိုဝ်းႁဝ်း ဢဝ်ပၺ်ႇၺႃႇပိၸႃႇရၼႃႇ ၼင်ႈၽႃႇဝၼႃႇပႆ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတၼႆႉ ႁၼ်ၸဵပ်း ႁူႉၸဵပ်း ယွမ်းႁပ်ႉၸဵပ်း ဝၢင်းၸဵပ်းၼၼ်ႉပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ယွမ်းႁပ်ႉတုၵ်ႉၶ ဝၢင်းတုၵ်ႉၶၼၼ်ႉပဵၼ်ဢၼတ်ႉတၼႆႉ။ ဢၼ်လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ ပေႃးဝႃႈမၼ်းႁၼ်ၸဵပ်း ႁၼ်တုၵ်ႉၶမႃးယဝ်ႉၼႆၵေႃႈ ဝၢင်းဢႃႉ မၼ်းတွင်ႈတူၺ်းတုၵ်ႉၶ ပိၸႃႇရၼႃႇပဵၼ်ဢၼတ်ႉတ တူၺ်းၸဵပ်းယဝ်ႉၵေႃႈ ပိၸႃႇရၼႃႇပဵၼ်ဢၼတ်ႉတၼႆႉ ၶိုဝ်းႁဝ်းၼၵ်ႉပတိပတ်ႉတင်းလၢႆ ပိၸႃႇရၼႃႇတၢမ်းၵၼ်ပႆ ဝဝ်ႇလွင်ႈဝဝ်ႇလိုမ်း ဢၼ်လႂ်တီႈမၼ်းၽႃႇၵွတ်ႇၵိူတ်ႇၶိုၼ်ႈမႃးၼၼ်ႉၼႆႉ ယႃႇပေႁႂ်ႈႁဝ်းလွင်ႈလိုမ်းဢၼတ်ႉတၼႆႉ။ လွင်ႈတၢင်းဢၼ်ပဵၼ်ယူႇ တုၵ်ႉၸိူဝ်ႉတုၵ်ႉယၢင်ႇ ယႃႇႁႂ်ႈၶွင်ႈၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝဢၼ်လႂ်ၵေႃႈလီ၊ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈတူဝ် တီႈၸႂ် တီႈၸဵပ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈ။ သၽႃႇဝ ရုပ်ႈထၢတ်ႈသီႇၽၵၢၼ်ၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶွမ်ႈတႆႇ ၼိမ် ႁွၼ်ႉမႆႈ ၵတ်းၼၢဝ် ၼၵ်းဝဝ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႈ ပဵၼ်လူႉ သၽႃႇဝ ထၢတ်ႈလိၼ်ၼမ်ႉလူမ်းၾႆး ၸိူဝ်းၼၼ်ႉ တီႈၼၢမ်းမထၢတ်ႈ ပႆႁူႉၸၵ်း တီႈဢတ်ႉတ ပႆယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်း ၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸႂ် တီႈဢၼ်ၽွင်ႉၽွင်ႉပိဝ်ပိဝ်ယူႇ တီႈဢၼ်ၸဵၼ်ၸႃး ဝွၼ်ႉလိုၵ်ႉဝွၼ်ႉလိူဝ်ယူႇၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း တီႈဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်ႇၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်းထိုင်ၸႂ်လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃးတီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆး ၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးဝႃႈယဝ်ႉယဝ်ႉၼႆၵေႃႈ ၵွႆးၵွႆး ပိုတ်ႇတႃ မိုၼ်းတႃလွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ပေႃးဢၼ်ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ တုၵ်ႉၶလူင်ၼၼ်ႉ။ တေႃႇၸၢၵ်ႇၼႆႉပႆ ၸၵ်းပဵၼ်ၵၢၼ်ၽႄႈမဵတ်ႉတႃႇ ဢုတိသၼဝုၼ်ထိုင် ပေႃႈမႄႈၶူးဝႃးဢႃႇၸၢၼ် လႄႈ သပ်ႉပသတ်းတင်းလၢႆၵွၼ်ႇ။ ဢိတင်ႇ မိ ပုၺ်ႇၺင်ႇ ဢႃႇသဝၵ်ႉၶယင်ႇ ဝႁင်ႇ ႁေႃးတု မမ ပုၺ်ႇၺၽႃႇၵင်ႇ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတင်ႇ မိ ပုၺ်ႇၺင်ႇ ဢၼ်ႁဝ်းၶႃႈ လႆႈမႃး ၵျၢင်ႉၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ် ယွတ်ႈထမ်းဢၼတ်ႉတၼႆႉ ဢႃႇသဝၵ်ႉၶယင်ႇ ပဵၼ်ဢၼ်သငူပ်ႉယဵၼ် တတ်းပႅတ်ႈ ဢႃႇသဝသီႇယၢင်ႇယဝ်ႉလႄႈ ၼိပ်ႉပႃႇၼင်ႇ တီႈၽႃႉၼိပ်ႉပၢၼ်ႇၼၼ်ႉ ႁူၼ်ႇတု ႁႂ်ႈထိုင်သေၵမ်းၶႃႈလႄႈ။ မမ ပုၺ်ႇၺၽႃႇၵင်ႇ ၽွၼ်းလီဢၼ်ၶႃႈ လႆႈမႃး ၼင်ႈပတိပတ်ႉ ၽႃႇဝၼႃႇၼႆႉ သပ်ႉပေႇ သတ်ႉတႃႇၼင်ႇ သွင်ႇယိုၼ်ႈပၼ် ပေႃႈမႄႈ ၶူးဝႃးဢႃႇၸၢၼ် ယႃႇတိၵႃႇ လႄႈ သပ်ႉပသတ်းတင်းလၢႆ လႄႈ မူႇၸယၶၵုၼ်တင်းလၢႆမူၼ်း ဢၼ်လႆႈဢၼိၸၵမ်ပႆသူႇ ပရလူၵ်ႈပၢႆးၼႃႈၼၼ်ႉ ၶေႃၸုင်ႇၸူၼ်ၵၼ်မႃး သႃႇထုဢၼုမေႃးတၼႃႇ ၸွမ်းတိုၼ်ႇယိၼ်းလီလႅဝ်ႉ ႁႂ်ႈလႆႈၸူၼ်ၵၼ် ပူၼ်ႉၸၢၵ်ႇတုၵ်ႉထိုင်သုၵ်း တုၵ်ႉတူဝ်သတ်းလႄႈတိူဝ်ႉ။ သႃႇထု သႃႇထု သႃႇထု။